ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ ၵၢၼ်ဢၼတ်ႉတဝိပတ်ႉသၼႃႇ ႁေႃးဝႆႉမိူဝ်ႈပီပုတ်ႉထသႃႇသၼႃႇ 2567 ဝႃႇ လိူၼ် 8 မႂ်ႇ 2 ၶမ်ႈ ပီၶရိတ်ႉ ဝၼ်းထီႉ 7 လိူၼ်ၸူႇလၢႆႇ ပီ 2024 ပီၵေႃးၸႃႇ 1386 ၶု ႁေႃးဝႆႉတီႈဝတ်ႉဢၼတ်ႉတဝိပတ်ႉသၼႃႇ ၵမ်ႇမထၢၼ်း ၼွင်ၶဵဝ် ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း။ ၵွၼ်ႇတီႈၼၼ်ႉ ပတိဝတ်ႉၵူႈၵၼ်ၼႆႉ ၶဝ်ၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶဝ်။ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶဝ်။ သင်ႇၶင်ႇ တီႈဢရိယပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶဝ်။ တေႃႇသိုပ်ႇၵႂႃႇ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃး တြႃး သင်ႇၶႃႇၵွၼ်ႇ။ ဢိမႁင် ဢတ်ႉတၽႃႇဝင် ပုတ်ႉထသ်သ ပရိၸ်ႉၸသႃႇမိ တႃႇတိ ၶၼ်ႇထႃႇႁႃႈပိူင် ပိင်ႇၺၢပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႁင် ဢတ်ႉတၽႃႇဝင် ထမ်ႇမသ်သ ပရိၸ်ႉၸသႃႇမိ တႃႇတိ ၶၼ်ႇထႃႇႁႃႈပိူင် ပိင်ႇၺၢပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႁင် ဢတ်ႉတၽႃႇဝင် သင်ႇၶသ်သ ပရိၸ်ႉၸသႃႇမိ တႃႇတိ ၶၼ်ႇထႃႇႁႃႈပိူင် ပိင်ႇၺၢပ်ႈၼႆႉ လူႇတၢၼ်းဢရိယသင်ႇၶႃႇၸဝ်ႈႁဝ်းဢေႃႈ။ တေႃႇသိုပ်ႇၵႂႃႇၼႆႉ ႁဝ်းတေလႆႈၽွမ်ႉၵၼ် တၢင်ႇတေႃႇဢရိယၸဝ်ႈၶဝ် ၵူႈၸဝ်ႈၸဝ်ႈၵွၼ်ႇ။ ဢရိယၸဝ်ႈ ၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ်ဢၼ်ႇတရၢႆးလူင် ဢၼ်ႁႄႉတၵ်း မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ လပ်းႁူၼိူဝ်ႉ ပိူဝ်ႈယၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိူဝ်ႈယၢၼ်ႇပိင်ႇၺႃႇ၊ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ႁၢတ်ႇၸႂ်တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်ၼႆႉ တီႈဢၼ်မၼ်းၽုတ်းဢွၵ်ႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႂ်ၼိူဝ်ဢၼတ်ႉတၼႆၵေႃႈ တူၺ်းတီႈလူမ်းထူၺ်ႈၸႂ်ၶဝ်ႈဢွၼ်တၢင်း ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပွင်ၵိူတ်ႇမႅၵ်ႈတၢႆၼႆ။ ဢမ်ႇၸႂ်ႈဝႃႈ ႁဝ်းတူၺ်းလွင်ႈဢွၵ်ႇဝႆႉလၢႆၵႄႈၼႆ ႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈသႂ် ၺၢၼ်ႇတၢင်းဝူၼ်ႉၸိုဝ်ႈသႂ် ဢၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈၼႆ ဢဝ်တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈလႃႇႁေၼႆ တီႈဝႃႈပဵၼ်ႁဝ်းမီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းၸီႉသင်ႇဝႆႉၼႆ ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃးၼႆ တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ မီးဢၼ်လႂ်ၸိူဝ်းလွင်ႈၼႆ တီႈဝႃႈပဵၼ်ႁဝ်းမီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းၸီႉသင်ႇဝႆႉၼႆ တွၼ်ႈၼင်ႇလူမ်းထူၺ်ႈၸႂ်ၶဝ်ႈဢွၵ်ႇ ၶဝ်ႈယဝ်ႉယႃႇပေဢွၵ်ႇလႄႈၼႆၵေႃႈ ဢမ်ႇဝႃႈလႆႈ၊ ဢွၵ်ႇယဝ်ႉယႃႇပေၶဝ်ႈၶိုၼ်းလႄႈၼႆၵေႃႈ ဢမ်ႇဝႃႈလႆႈ။ ပေႃးယဝ်ႉၼႆ ဢမ်ႇဝႅပ်ႈလႄႈၼႆၵေႃႈ ဢမ်ႇဝႃႈလႆႈ၊ ဝႅပ်ႈယဝ်ႉ ယႃႇပေပွင်းၶိုၼ်းလႄႈၼႆၵေႃႈ ဢမ်ႇဝႃႈလႆႈ။ ပေႃးၶဝ်ႈယဝ်ႉၼႆ မၼ်းဢွၵ်ႇၶိုၼ်းၵေႃႈ ႁူႉဝႃႈတေတၢႆ၊ ဢွၵ်ႇယဝ်ႉၼႆ မၼ်းၶဝ်ႈၶိုၼ်းၼႆၵေႃႈ ႁူႉဝႃႈတေတၢႆ၊ ပွင်းယဝ်ႉ ဢမ်ႇဝႅပ်ႈၼႆၵေႃႈ ႁူႉဝႃႈတေတၢႆ၊ ဝႅပ်ႈယဝ်ႉၼႆ ဢမ်ႇပွင်းၶိုၼ်းၼႆၵေႃႈ ႁူႉဝႃႈတေတၢႆ၊ ပေႃးတၢႆၼႆၵေႃႈ ႁူႉဝႃႈမၼ်းတိုၼ်းတေၵိူတ်ႇ။ ပေႃးၼၼ် လွင်ႈတၢင်းလင်ပူၼ်ႉမႃးၼၼ်ႉၼႆႉ ႁဝ်းမီးလွင်ႈတၢင်းၵိူတ်ႇယဝ်ႉတၢႆ တၢႆယဝ်ႉၵိူတ်ႇ။ ၵွပ်ႈပိူဝ်ႈႁဝ်းဢမ်ႇပူၼ်ႉလွင်ႈတၢင်းၵိူတ်ႇတၢႆလႆႈၼႆလႄႈ ၸင်ႇတေတုၵ်ႉၶ။ တၢင်းၼႃႈၼၼ်ႉၼႆႉၵေႃႈ သမ်ႉတေလႆႈတၢႆယဝ်ႉတေၵိူတ်ႇထႅင်ႈ ၵေႃႈသမ်ႉတေလႆႈတုၵ်ႉၶထႅင်ႈ။ ယွၼ်ႉပိူဝ်ႈၼၼ်ၼႆႉ ၵွပ်ႈပိူဝ်ႈႁဝ်းၵူဝ်ၽေးလွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆၼႆႉ ႁဝ်းၸင်ႇတေလႆႈမႃးႁႃသဵၼ်ႈတၢင်း တီႈဢၼ်ဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆ။ သဵၼ်ႈတၢင်းတီႈဢၼ်ဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆၼၼ်ႉ ႁွင်ႉဝႃႈ ဝိပသ်သၼႃႇ။ ဢၼ်ႁဝ်းမႃးထွမ်ႇ ဢၼ်ႁဝ်းလႆႈမႃးထွမ်ႇမႃးယိၼ်းယူႇၼၼ်ႉၼႆႉ ႁွင်ႉဝႃႈပဵၼ် သုတမယၺၢၼ်ႇ။ ပေႃးထွမ်ႇယိၼ်းယဝ်ႉၼႆၵေႃႈ ၽႃႇဝၼႃႇမယၺၢၼ်ႇ။ ဢၼ်ႁဝ်းၼင်ႈလပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇၼႆႉ ပိူၼ်ႈႁွင်ႉဝႃႈ ၽႃႇဝၼႃႇမယၺၢၼ်ႇ။ ၸိၼ်ႇတႃႇမယၺၢၼ်ႇၼႆႉ ၸႂ်ဢၼ်ႁဝ်းဝူၼ်ႉထတ်းသၢင်မႃး ဢၼ်လႂ်လႂ်ၼႆၵေႃႈ ႁဝ်းမေႃတႅပ်းတတ်းသိၼ်ၸႂ် ဢၼ်လႂ်ၽိတ်း ဢၼ်လႂ်ထုၵ်ႇ။ ဢၼ်ၽိတ်းၼႆႉ ပွႆႇၽႃႈဝၢင်းပႅတ်ႈ၊ ဢၼ်မၢၼ်ႇမႅၼ်ႈၼၼ်ႉ ႁဵတ်းၵၢၼ်ဝူၼ်ႉထတ်းသၢင်ၵႂႃႇ။ မိူၼ်ၼင်ႇႁဝ်းမႃးၼင်ႈတြႃးယူႇ ၽွင်းယၢမ်းလဵဝ်ၼႆႉ ၼႆႉၵေႃႈ မၼ်းပဵၼ်ၵၢၼ်ၼႃႇ။ ႁဝ်းႁဵတ်းၵၢၼ် ၵၢၼ်သင်လႃႇၼႆ ၽႃႇဝၼႃႇ ပေႃးဝႃႈ ပဵၼ်ၵၢၼ်ၵိတ်ႉၸႃႉၼႃႇ ၽႃႇဝၼႃႇၵိတ်ႉၸႃႉၼႃႇ။ ၼင်ႈလပ်းတႃၽႃႇဝၼႃႇၼႆႉ ႁွင်ႉဝႃႈပဵၼ်ၵၢၼ်။ တတ်ႉသၼၵိတ်ႉၸႃႉၼႆႉ သၢဝ်ႁႃႁဵတ်ႇႁၢၵ်ႈငဝ်ႈဢၵျွင်း တီႈႁဵတ်းႁႂ်ႈႁဝ်းမီးလွင်ႈတၢင်းၵိူတ်ႇထဝ်ႈပဵၼ်တၢႆ ဢၼ်ၼႆႉႁွင်ႉဝႃႈ တတ်ႉသၼၵိတ်ႉၸႃႉ။ ပေႃးႁၼ်ႁဵတ်ႇႁၢၵ်ႈငဝ်ႈဢၵျွင်းမၼ်းယဝ်ႉၼႆၵေႃႈ တတ်းႁဵတ်ႇႁၢၵ်ႈငဝ်ႈဢၵျွင်းမၼ်းဢွၵ်ႇ။ လွင်ႈတၢင်းတီႈႁဝ်းမေႃတတ်းႁဵတ်ႇႁၢၵ်ႈငဝ်ႈဢၵျွင်းဢွၵ်ႇၼၼ်ႉ ပဵၼ်သင် ပႁႃႇၼၵိတ်ႉၸႃႉ။ ပေႃးႁဵတ်ႇႁၢၵ်ႈငဝ်ႈဢၵျွင်း တူၵ်းမူတ်းသုတ်းသဵင်ႈၵႂႃႇယဝ်ႉၼႆၵေႃႈ ပဵၼ်သင် သသီႇၵရၼၵိတ်ႉၸႃႉ။ သင်ဝႃႈ ၵၢၼ်ႁဝ်း ထုၵ်ႇလီႁဵတ်း ထုၵ်ႇလီၸၢင်ႈ ၼႂ်းၵမ်ၼႆႉ ၽႃႇဝၼႃႇၵိတ်ႉၸႃႉ တတ်ႉသၼၵိတ်ႉၸႃႉ ပႁႃႇၼၵိတ်ႉၸႃႉ သသီႇၵရၼၵိတ်ႉၸႃႉ။ ၼႆႉ ၸင်ႇဝႃႈ ႁဝ်းမႃးၼင်ႈလပ်းတႃ ၽွင်းယၢမ်းယူႇၼႆႉ ႁဝ်းႁဵတ်းၵၢၼ် ပွင်ႇဝႃႈ ပိူၼ်ႈဝႃႈ ႁဵတ်းၵၢၼ်တြႃး ၼၼ်ႉၼႃႇ။ ၼႆႉ ဢၼ်ႁဝ်းႁဵတ်းၵၢၼ်တြႃး ၵၢၼ်ဢၼ်ႁဝ်းႁဵတ်းၵၢၼ်တြႃးၼႆႉ မၼ်းမျၢတ်ႈလိူဝ်သေ ၵၢၼ်တၢင်ႇၸိူဝ်ႉတၢင်ႇလွင်ႈ၊ မၼ်းမျၢတ်ႈလွၼ်ႉတွၼ်းၵႄႈလိူဝ် ၵၢၼ်တၢင်ႇၸိူဝ်ႉတၢင်ႇလွင်ႈ။ ၸင်ႇဝႃႈ မၼ်းပဵၼ်ၵၢၼ်ပုၼ်ႈတၢၼ်ႇႁဝ်းႁႃး ပဵၼ်ၵူၼ်းပုတ်ႉထသႃႇသၼႃႇ ပဵၼ်လုၵ်ႈႁၵ်ႉဢုၼ်ႇၶမ်းၽြႃးပဵၼ်ၸဝ်ႈၼႆႉ တေလႆႈမီးၵၢၼ်ဢၼ်ၼႆႉ။ ပေႃးဢမ်ႇမီးၵၢၼ်ဢၼ်ၼႆႉၼႆ ပွင်ႇဝႃႈ ၵၢၼ်ဢၼ်ႁဝ်းႁဵတ်းယူႇ ၵၢၼ်ၼႂ်းလေႃးၵႃႉ တီႈဢၼ်ပိူၼ်ႈႁဵတ်းယူႇၼၼ်ႉၼႆႉ မၼ်းပဵၼ်ၵၢၼ်တီႈပၼ်ႇတူင်ႇ ၼႆႉ ပဵၼ်ၵၢၼ်တီႈဢၼ်ဢမ်ႇမေႃသုတ်းမေႃသဵင်ႈ ပၼ်ႇယူႇတိၵ်းတိၵ်း။ ၵူၺ်းၵႃႈ ၵၢၼ်တီႈဢၼ်ႁဝ်းႁဵတ်းယူႇ ၽွင်းယၢမ်းလဵဝ်ၼၼ်ႉၼႆႉ မၼ်းတေသုတ်းသဵင်ႈၵႂႃႇလႆႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ႁဝ်းၼင်ႈလပ်းတႃယူႇ လွၵ်းလွၵ်းလၢႆလၢႆၵူၺ်းတႄႉ မၼ်းဢမ်ႇၸႂ်ႈဝႃႈ ၼင်ႈယူႇလွၵ်းလွၵ်းလၢႆလၢႆၵေႃႈ ႁဝ်းဝႃႈ မၼ်းပဵၼ်ၵၢၼ်ၽႃႇဝၼႃႇ။ ၼင်ႈလပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ၼႆႉႁွင်ႉဝႃႈပဵၼ်ၼင်ႈလပ်းတႃၽႃႇဝၼႃႇ။ ပိူၼ်ႈၸင်ႇတေႁွင်ႉဝႃႈပဵၼ်ၽႃႇဝၼႃႇၵိတ်ႉၸႃႉၼႃႇ။ ပေႃးႁဝ်းမိုၼ်းတႃတူၺ်းၼႆႉ ဢႃႇယုမ်ႇမၼ်းၼမ်လူး၊ ၵမ်းႁၼ်တႂ်ႈႁၼ်ၼိူဝ် ၵမ်းႁၼ်ပိူၼ်ႈႁၼ်ႁဝ်း ႁၼ်ၶဝ်ႁၼ်ၵဝ် မၼ်းၼမ်ၼၼ်ႉၼႃႇ။ ၸင်ႇဝႃႈ ၶိုဝ်းၼင်ႈလပ်းတႃမႃးၼၼ်ႉ ၼႆႉမၼ်းပႃးၼႂ်းၸွမ်းၽႃႇဝၼႃႇၵိတ်ႉၸႃႉၼၼ်ႉၼႃႇ။ တတ်ႉသၼၵိတ်ႉၸႃႉၼႆႉၼႃႇ ပေႃးၼင်ႈႁိုင်ႁိုင်ၵႂႃႇယဝ်ႉၼၼ်ႉ ၸႂ်ႁဝ်းတေၵႂႃႇတိတ်းၸပ်းၵပ်း လွင်ႈပိူၼ်ႈ လွင်ႈႁဝ်း လွင်ႈၶဝ် လွင်ႈၵဝ် ၼႆႉ မၼ်းတေၵႂႃႇ မၼ်းၵႂႃႇသေတႃႉၼႆၵေႃႈ ႁဝ်းလူဝ်ႇသၢဝ်ႁႃႁဵတ်ႇႁၢၵ်ႈငဝ်ႈဢၵျွင်းမၼ်းလႆႈ။ ႁဵတ်ႇႁၢၵ်ႈငဝ်ႈဢၵျွင်းမၼ်းၼႆႉ မၼ်းလုၵ်ႉတီႈလႂ်မႃးၼႆ ႁဝ်းလူဝ်ႇသၢဝ်ႁႃႁဵတ်ႇႁၢၵ်ႈငဝ်ႈမၼ်းလႆႈ။ ပေႃးဝႃႈ တတ်ႉသၼၵိတ်ႉၸႃႉၼၼ်ႉ ပႁႃႇၼၵိတ်ႉၸႃႉၼႆႉ ပေႃးႁၼ်ႁဵတ်ႇႁၢၵ်ႈငဝ်ႈဢၵျွင်းမၼ်းယဝ်ႉၼႆၵေႃႈ ဢဝ်ဢွၵ်ႇ။ ဢၵျွင်းတီႈႁဵတ်းႁႂ်ႈႁဝ်းၵိူတ်ႇထဝ်ႈပဵၼ်တၢႆၼႆႉ ပဵၼ်သင်၊ ႁဵတ်းႁႂ်ႈႁဝ်းၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉၼၼ်ႉ ပဵၼ်သင်။ ပေႃးႁၼ်ယဝ်ႉၼႆၵေႃႈ ၵွၵ်းဢွၵ်ႇ။ တူဝ်ၼႆႉႁွင်ႉဝႃႈ ပႁႃႇၼၵိတ်ႉၸႃႉ။ ပေႃး ပေႃးႁဵတ်းသင်ဝႃႈ ၸွင်းတူၵ်းၵႂႃႇယဝ်ႉ ဢတ်ႉတတိတ်ႉထိ ဝိၸိၵိတ်ႉသႃႇ တူၵ်းၵႂႃႇယဝ်ႉၼႆၵေႃႈ ၶဝ်ႈၵႂႃႇတီႈပဵၼ် သၸိၵရၼၵိတ်ႉၸၼႆႉ ၼႆႉႁွင်ႉဝႃႈပဵၼ် ၽူၼ်ဢၵျူဝ်းသုၶ။ ႁွင်ႉဝႃႈၼိပ်ႉပၢၼ်ႇ။ ၼိပ်ႉပၢၼ်ႇၼၼ်ႉ ဢၼ်ဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆ ၼႆႉႁွင်ႉဝႃႈၼိပ်ႉပၢၼ်ႇ။ ၵွပ်ႈပိူဝ်ႈၼၼ်ၼႆႉ ဢၼ်ႁဝ်းႁဵတ်းယူႇ ၵူႈဝၼ်းဝၼ်း ၵူႈၶိုၼ်းၶိုၼ်း ၼႆႉ ပွင်ႇဝႃႈႁဝ်းႁဵတ်းၵၢၼ်။ ၵၢၼ်ဢၼ်ႁဝ်းႁဵတ်းယူႇ ၽွင်းယၢမ်းလဵဝ်ၼႆႉ မၼ်းပဵၼ်ၵၢၼ်ပုၼ်ႈတႃႇႁဝ်းႁႃးၵူႈၵေႃႉ။ ၵၢၼ်တၢင်ႇၸိူဝ်ႉတၢင်ႇလွင်ႈၼႆႉ မၼ်းပဵၼ်ၵၢၼ်တီႈဢမ်ႇမေႃယဝ်ႉ မေႃသုတ်း မေႃသဵင်ႈ။ ၵူၺ်းၵႃႈ ၵၢၼ်တီႈဢၼ်ႁဝ်းႁဵတ်းယူႇ ၽွင်းယၢမ်းလဵဝ်ၼႆႉ မၼ်းတေမေႃသုတ်း မေႃသဵင်ႈလႆႈ။ ၵၢၼ်ၼႂ်းလေႃးၵၼႆႉ ၵေႃႈၶိုဝ်းၵေႃႈ ဢမ်ႇမေႃဢိမ်ႇတိူၵ်ႈလႆႈ။ ဢမ်ႇမီးမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈဢိမ်ႇ မိူဝ်ႈတိူၵ်ႈလႆႈ။ ၵူၺ်းၵႃႈ ၵၢၼ်ဢၼ်ႁဝ်းႁဵတ်းယူႇ ၽွင်းယၢမ်းမိူဝ်ႈလဵဝ်ၼႆႉ မၼ်းမေႃသုတ်း မေႃဢိမ်ႇ မေႃတိူၵ်ႈ။ ၵွပ်ႈပိူဝ်ႈႁဝ်းဢဝ်ငဝ်ႈဢၵျွင်းမၼ်းဢွၵ်ႇယဝ်ႉၼႆၵေႃႈ ၽူၼ်ဢၵျူဝ်းမၼ်းၼႆႉ မၼ်းၵေႃႈလီလပ်းၵႂႃႇ။ ၵွပ်ႈပိူဝ်ႈၼၼ်ၼႆႉ ဢၼ်ႁဝ်းမႃး ၼင်ႈလပ်းတႃႁႃယူႇ ဢဝ်လွင်ႈတၢင်း သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ဢဝ်လွင်ႈတၢင်းႁၼ်ဢၼ်မၢၼ်ႇမႅၼ်ႈလႄႈ ဝူၼ်ႉမၢၼ်ႇမႅၼ်ႈၼၼ်ႉ ႁဵတ်းၵၢၼ်မၼ်းၸွမ်း။ ၵွပ်ႈပိူဝ်ႈဝႃႈ တၢင်းလင်ပူၼ်ႉမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ ၵွပ်ႈပိူဝ်ႈႁဝ်းမီးလွင်ႈတၢင်းႁၼ်ၽိတ်းဝူၼ်ႉၽိတ်းၼၼ်ႉၼႃႇ ႁွင်ႉဝႃႈ မိတ်ႉသႃႇတိတ်ႉထိ မိတ်ႉသႃႇသင်ႇၵပ်ႉပ ဢၼ်ၼႆႉသွင်တူဝ်ၼႆႉ ဢၼ်ဢွၼ်ႁႂ်ႈႁဝ်းၽိတ်း လႆႈၶွင်ၽိတ်း လႆႈတုၵ်ႉၶ မေႃႁိူတ်ႇ မေႃႁႅင်ႈ မေႃဝၢႆး မေႃသုတ်းဢိတ်းပွၵ်ႈ ၵုင်ႇဝႃႈပဵၼ်တုၵ်ႉၶဢဝ်တိၵ်းတိၵ်းၵူၺ်း။ ၼၼ်ၼႆႉ ပေႃးႁဝ်းၶႂ်ႈပူၼ်ႉလွင်ႈတၢင်းတုၵ်ႉၶလႆႈတႄႉတႄႉၼႆၸိုင် ႁဝ်းၵေႃႈလူဝ်ႇဢဝ်လွင်ႈတၢင်းႁၼ်ဢၼ်မၢၼ်ႇမႅၼ်ႈလႄႈ ၵိုၵ်းၸွမ်းလွင်ႈတၢင်းဢၼ်ႁၼ်ၽိတ်း၊ ဢဝ်လွင်ႈတၢင်းဝူၼ်ႉမၢၼ်ႇမႅၼ်ႈလႄႈ ၵိုၵ်းၸွမ်းလွင်ႈတၢင်းဢၼ်ဝူၼ်ႉၽိတ်း။ ၼႃႇ သမ်ႇမႃႇၼႆႉ ဢၼ်မၢၼ်ႇမႅၼ်ႈ၊ မိတ်ႉသႃႇၼႆႉ ပဵၼ်ဢၼ်ၽိတ်းၼၼ်ႉၼႃႇ။ လွင်ႈတၢင်းဢၼ်ႁဝ်းႁၼ်ၽိတ်းၼႆႉ ပဵၼ်မိတ်ႉသႃႇ၊ လွင်ႈတၢင်းဢၼ်ႁဝ်းဝူၼ်ႉၽိတ်းၼႆႉၵေႃႈ ပဵၼ်မိတ်ႉသႃႇ၊ လွင်ႈတၢင်းႁၼ်ႁဝ်း ႁၼ်ဢၼ်မၢၼ်ႇမႅၼ်ႈၼႆႉ ပဵၼ်သမ်ႇမႃႇ၊ လွင်ႈတၢင်းဝူၼ်ႉဢၼ်မၢၼ်ႇမႅၼ်ႈၼႆႉ ပဵၼ်သမ်ႇမႃႇ။ ၵွပ်ႈဝႃႈ မိတ်ႉသႃႇတိတ်ႉထိ တၢင်းႁၼ်ၽိတ်းၼႃႇ၊ မိတ်ႉသႃႇသင်ႇၵပ်ႉပ တၢင်းဝူၼ်ႉၽိတ်းၼႃႇ၊ သမ်ႇမႃႇတိတ်ႉထိ တၢင်းႁၼ်မၢၼ်ႇမႅၼ်ႈ၊ သမ်ႇမႃႇသင်ႇၵပ်ႉပ တၢင်းဝူၼ်ႉမၢၼ်ႇမႅၼ်ႈ။ ၼႆႉၸင်ႇဝႃႈ ပေႃးဝႃႈမၼ်းႁၼ်ၽိတ်းမႃးၼႆၵေႃႈ ဢဝ်လွင်ႈတၢင်းႁၼ်မၢၼ်ႇမႅၼ်ႈၼႆႉ ၶဝ်ႈၵႂႃႇၵိုၵ်းၸွမ်း၊ ပေႃးဝႃႈမၼ်းဝူၼ်ႉၽိတ်းမႃးၼႆၵေႃႈ ဢဝ်လွင်ႈတၢင်းဝူၼ်ႉမၢၼ်ႇမႅၼ်ႈၼၼ်ႉ ၶဝ်ႈၵႂႃႇၵိုၵ်းၸွမ်း။ ၵွပ်ႈပိူဝ်ႈၼၼ်ၼႆလႄႈ ဢၼ်ႁဝ်းၼင်ႈလပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇၶႃႈ ၸိၵ်းႁူဝ်တေႃႇပၢႆတိၼ်ၼၼ်ႉ မိူဝ်ႈဢမ်ႇပႆႇႁၼ်ၸဵပ်း ဢမ်ႇပႆႇႁၼ်သႅပ်ႇ မိူဝ်ႈဢမ်ႇပႆႇႁၼ်ၵႅၼ်ႇ ၸိူဝ်းၼၼ်ႉၼႆၵေႃႈ ၸႂ်ႁဝ်းၼႆႉ ၽူမ်ႉပိဝ်ၵႂႃႇ ၵႃႈဝႃႈၵႃႈပဵၼ်ၼႃႇ။ ၵမ်းပေႃးယဝ်ႉၵေႃႈ ဝူၼ်ႉၵႂႃႇတၢင်းလင်ၼႆ၊ ၵမ်းပေႃးယဝ်ႉၵေႃႈ ဝူၼ်ႉၵႂႃႇလွင်ႈတၢင်းၼႃႈၼႆ၊ ၵမ်းပေႃးယဝ်ႉၵေႃႈ ဢမ်ႇဝူၼ်ႉသင်ၼႆ။ လွင်ႈတၢင်းတီႈမၼ်းႁၼ်ယူႇၸိူင်ႉၼၼ်ၼၼ်ႉၼႆႉ ယႃႇပေပွႆႇမၼ်းၽႃႈပႅတ်ႈၵႂႃႇ လွၵ်းလွၵ်းလၢႆလၢႆ။ မၼ်းဝူၼ်ႉတၢင်းလင်ၵေႃႈ ႁႂ်ႈႁူႉဝႃႈ မၼ်းဝူၼ်ႉတၢင်းလင်၊ မၼ်းဝူၼ်ႉလွင်ႈတၢင်းၼႃႈၼႆၵေႃႈ ႁႂ်ႈႁူႉဝႃႈ မၼ်းဝူၼ်ႉလွင်ႈတၢင်းၼႃႈ။ တီႈမၼ်းဝူၼ်ႉသင်လႃးလႃးၼၼ်ႉၼႆၵေႃႈ ႁူႉဝႃႈ မၼ်းဝူၼ်ႉသင်လႃးလႃး ၵေႃႈႁႂ်ႈႁူႉဢၼ်တၼ်းၸွမ်းၸႂ် တီႈမၼ်းပဵၼ်ယူႇ။ ၵွပ်ႈပိူဝ်ႈႁဝ်းတေၵႂႃႇၸီႉသင်ႇ ႁႂ်ႈမၼ်းမိူၼ်ၼင်ႇၵၢင်ၸႂ်ႁဝ်းၶႂ်ႈပဵၼ်ၼႆႉ မၼ်းတိုၼ်းဢမ်ႇပဵၼ်လႆႈ။ ၼႂ်းမိူဝ်ႈမၼ်းဢမ်ႇပဵၼ်လႆႈၼႆၵေႃႈ မၼ်းဝူၼ်ႉလွင်ႈသင်ၵေႃႈ ႁႂ်ႈႁဝ်းႁူႉႁၼ်တၼ်းၸွမ်း တီႈမၼ်းဝူၼ်ႉ။ ဢေႃႈ ၽွင်းယၢမ်းလဵဝ်ၼႆႉ မၼ်းဝူၼ်ႉလွင်ႈတၢင်းလင်ယူႇၼေႃႈ၊ ၽွင်းယၢမ်းလဵဝ်ၼႆႉ မၼ်းဝူၼ်ႉလွင်ႈတၢင်းၼႃႈယူႇၼေႃႈ၊ ၽွင်းယၢမ်းလဵဝ်ၼႆႉ ဢမ်ႇဝူၼ်ႉၼေႃႈ၊ မၢင်ပွၵ်ႈဝူၼ်ႉယူႇၵေႃႈ ဢမ်ႇႁၼ်ၼေႃႈ၊ မၢင်ပွၵ်ႈႁၼ်ယူႇၵေႃႈ သမ်ႉဢမ်ႇဝူၼ်ႉၼေႃႈ။ ၵေႃႈႁႂ်ႈႁူႉဢၼ်တၼ်းၸွမ်း သၽႃႇဝၸႂ် တီႈမၼ်းပဵၼ်ယူႇ။ ၵွပ်ႈပိူဝ်ႈဝႃႈ တၢင်းလင်ပူၼ်ႉမႃးၼၼ်ႉၼႆႉ ႁဝ်းဝူၼ်ႉယူႇ ၵႃႈဝႃႈၵႃႈပဵၼ်ၼႆၵေႃႈ မၼ်းဢမ်ႇမီးဢၵျူဝ်းသင်ဢႃႈ၊ ဢမ်ႇမီးၽွၼ်းလီသင်ဢႃႈ။ တၢင်းလင်ပူၼ်ႉမႃးၼၼ်ႉ ၸိူဝ်းတီႈမၼ်းသုတ်းသဵင်ႈၵႂႃႇယဝ်ႉလႄႈ မၼ်းဢမ်ႇဢဝ်ၶိုၼ်းလႆႈၼၼ်ႉၼႃႇ။ မိူၼ်ၼင်ႇၵူၼ်းတၢႆ မိူၼ်ၼင်ႇႁဝ်းထူမ်ႇၼမ်ႉလၢႆးတူၵ်းလူင်းလိၼ်ယဝ်ႉ မိူၼ်ႁဝ်းၶီႈယဵဝ်ႈတူၵ်းသႂ်ႇလိၼ်ယဝ်ႉၼႆၵေႃႈ ႁဝ်းဢမ်ႇပွၵ်ႈၵဵပ်းၶိုၼ်းၶိုၼ်းလႆႈ။ မိူၼ်ၼင်ႇၾူၼ်တီႈမၼ်းလူင်းယဝ်ႉၼႆၵေႃႈ မၼ်းၸိုမ်းၶဝ်ႈၵႂႃႇၼႂ်းလိၼ်ယဝ်ႉ ဢမ်ႇဢဝ်ပွၵ်ႈၶိုၼ်းလႆႈ။ မၼ်းမိူၼ်ၼင်ႇၶွင်တၢႆၼၼ်ႉၼႃႇ။ ပေႃးႁဝ်းႁူႉလွင်ႈတၢင်းၸိူင်ႉၼၼ်ယဝ်ႉၼႆၵေႃႈ တၢၼ်ႇႁဝ်းတေဝူၼ်ႉၼမ်ၵေႃႈ ဝူၼ်ႉၵႄႇပႅတ်ႈဢႃႈ။ ပေႃးႁဝ်းဝူၼ်ႉလွင်ႈဢၼ်တီႈမၼ်းဢမ်ႇမီးဢၵျူဝ်းသင်ၼႆၵေႃႈ မၼ်းတေၵႂႃႇသေၶိင်ႇသေၶၢဝ်းသေယၢမ်း ယွၼ်ႉမၼ်းၵေႃႈဢမ်ႇမီးဢထိပ်ႉပႄႇသင် ဢမ်ႇမီးၽွၼ်းလီသင်တႃႇႁဝ်း။ ဢၼ်ဝႃႈဢမ်ႇႁႂ်ႈဝူၼ်ႉ ဢၼ်ဝႃႈၼႆႉ မၼ်းၵေႃႈတိုၼ်းဢမ်ႇပဵၼ်လႆႈ။ ၵူၺ်းၵႃႈ ႁႂ်ႈႁူႉႁၼ်တၼ်းၸွမ်း တီႈဢၼ်လွင်ႈမၼ်းဝူၼ်ႉၼၼ်ႉ ၵႃႈၼၼ်ႉၼႆႉ။ ၵႃႈၼႆႉ သင်ဝႃႈမၼ်းၵႂႃႇဝူၼ်ႉလွင်ႈတၢင်းၼႃႈၼႆၸိုင် ၵေႃႈႁႂ်ႈႁဝ်းႁူႉဝႃႈ မၼ်းဝူၼ်ႉလွင်ႈတၢင်းၼႃႈ။ ဢၼ်မၼ်းဝူၼ်ႉလွင်ႈတၢင်းၼႃႈၼႆႉ မၼ်းမိူၼ်ႁိုဝ်လႃႇ ပိူင်မၼ်း မၼ်းမိူၼ်ၼင်ႇၵူၼ်းတိုၵ်ႉၼွၼ်းလမ်ဢႃႈ။ ဢၼ်ႁဝ်းၵႂႃႇလၢမ်းၵႂႃႇ တၢင်းၼႃႈၼၼ်ႉ မၼ်းႁူႉလႆႈလူး။ မိူဝ်ႈၽုၵ်ႈမႃး မိူဝ်ႈႁိုဝ်းမႃး ဝူင်ႈၼႃႈ လိူၼ်ၼႃႈ ပီၼႃႈမႃးၼႆႉ တေပဵၼ်ႁိုဝ် တေပဵၼ်သင် ဢမ်ႇမီးၽႂ်ႁူႉလၢမ်းလႆႈၼႃႇ။ ယွၼ်ႉပိူဝ်ႈၼၼ်ၼႆ ႁဝ်းၵုမ်ႇၵႃႈဝူၼ်ႉတၢင်းၼႃႈ တိၵ်းတိၵ်းၼႆၵေႃႈ မၼ်းပိူင်ႈမိူၼ်ၼင်ႇၵူၼ်းတိုၵ်ႉၼွၼ်းလပ်းဢႃႈ။ ထိုင်တီႈႁဝ်းမိုၼ်းတႃမႃးၵေႃႈ ဢမ်ႇမီးသင်ဢႃႈ ႁၢႆလၢႆမူတ်းဢႃႈ။ ၵွပ်ႈပိူဝ်ႈဝႃႈ မၼ်းဢမ်ႇႁူႉလႆႈတၢင်းၼႃႈလႄႈ ႁဝ်းဝူၼ်ႉၵႂႃႇၵေႃႈ ႁူႉဝႃႈမၼ်းဢမ်ႇမီးဢၵျူဝ်းသင်တႄႉ။ တႃႇၼၼ်ႉ ႁဝ်းတေဝူၼ်ႉၼမ်ၼႆၵေႃႈ မၼ်းတေဝူၼ်ႉၵႄႇပႅတ်ႈဢႃႈ။ ၵေႃႈႁဵတ်းၸိူင်ႉၼႆ ၼႆတူၺ်းၵႂႃႇတိၵ်းတိၵ်းတႄႉ။ မၢင်ပွၵ်ႈဝူၼ်ႉယူႇ ၵႃႈဝႃႈၵႃႈပဵၼ်ၼႆၵေႃႈ ဢမ်ႇႁၼ်ဢမ်ႇဝူၼ်ႉၼၼ်ႉၵေႃႈ မၼ်းၵေႃႈသမ်ႉမိူၼ်ၼင်ႇၵူၼ်းတႃမွတ်ႇဝႃႈ။ ႁၼ်ယူႇဢမ်ႇဝူၼ်ႉၵေႃႈလီ ဝူၼ်ႉယူႇဢမ်ႇႁၼ်ၵေႃႈလီၼၼ်ႉ မိူၼ်ၼင်ႇၵူၼ်းတႃမွတ်ႇဝႃႈ။ မၼ်းမီးလပ်းမီးပိူင်ၼၼ်ႉၼႃႇ။ ဢၼ်မိူဝ်ႈၸဝ်ႉၼႆႉ မၼ်းဝူၼ်ႉတၢင်းလင် ယင်းႁူႉဝႃႈမၼ်းဝူၼ်ႉတၢင်းလင်ၼႃႇ။ ဢၼ်မၼ်းဝူၼ်ႉတၢင်းၼႃႈၼၼ်ႉၼႆၵေႃႈ ယင်းႁူႉဝႃႈမၼ်းဝူၼ်ႉတၢင်းၼႃႈၼၼ်ႉၼႃႇ။ ဢၼ်မၼ်းဝူၼ်ႉယူႇသမ်ႉဢမ်ႇႁၼ် ဢၼ်ႁၼ်ယူႇသမ်ႉဢမ်ႇဝူၼ်ႉၼႆႉ မၼ်းမိူၼ်ၼင်ႇၵူၼ်းတႃမွတ်ႇ မၼ်းမီးဢၵျူဝ်းသင်ၼၼ်ႉၼႃႇ။ မၼ်းမီးလပ်းမီးပဝ်ႉမၢႆသင်ၼၼ်ႉၼႃႇ ပိူၼ်ႈၸင်ႇတေႁွင်ႉဝႃႈပဵၼ်ၵူၼ်းတႃမွတ်ႇ။ ၵမ်းၼႆႉ မၼ်းၽူင်ႉၽူင်ႉယူႇ ၵႃႈဝႃႈၵႃႈပဵၼ် မီးၶွပ်ႇမီးလႅၼ်။ ပေႃးမၼ်းပဵၼ်ၸိူင်ႉၼၼ်မႃးယဝ်ႉၼႆၸိုင် ၼႆယွၼ်ႉပိူဝ်ႈသင်လႃႇ ၸႂ်ၼႆႉ ပေႃးပဵၼ်တၢၼ်ႇၼႆႉတၢၼ်ႇၼိူဝ် ဢမ်ႇထိင်းဢမ်ႇၵုမ်းဢမ်ႇၸီႉသင်လႆႈၼႆ ယွၼ်ႉပိူဝ်ႈသင်လႃႇ။ သင်ဝႃႈမၼ်းမီးၶေႃႈထၢမ်ၸိူင်ႉၼၼ်ယဝ်ႉၼႆၸိုင် ဢေႃႈ ၵွပ်ႈပိူဝ်ႈဝႃႈ ၸႂ်ၼႆႉ မၼ်းဢမ်ႇၸႂ်ႈၶွင်ႁဝ်းတႄႉ။ သင်ဝႃႈမၼ်းပဵၼ်ၶွင်ႁဝ်းတႄႉၼႆ ႁဝ်းလူဝ်ႇဢုပ်ႉပိူင်ႇၽွင်းငမ်းၸီႉသင်လႆႈယူႇ။ ယွၼ်ႉပိူဝ်ႈၼၼ်လႄႈ ၸႂ်ၼႆႉဢမ်ႇၸႂ်ႈၶွင်ၵဝ်။ ပေႃးမၼ်းဢမ်ႇၸႂ်ႈၶွင်ၵဝ် ၵဝ်ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈၼႆၵေႃႈ ပဵၼ်သင်လႃႇ ပဵၼ်ဢၼတ်ႉတ။ တီႈၵႂႃႇတီႈမႃးလွင်ႈၸႂ်ၼၼ်ႉ ဢၼ်ၼႆႉ ဢၼ်ႁဝ်းမီးလွင်ႈတၢင်းႁၼ်မၢၼ်ႇမႅၼ်ႈ ဢၼ်ၼႆႉ ပိူၼ်ႈၸင်ႇတေႁွင်ႉဝႃႈ ပဵၼ်ဢၼ်ႁၼ်ဢၼ်မၢၼ်ႇမႅၼ်ႈ။ လွင်ႈတၢင်းဝူၼ်ႉဢၼ်မႅၼ်ႈ မၢၼ်ႇမႅၼ်ႈၼၼ်ႉၼႆၵေႃႈ ပဵၼ်ဢၼ်ၼႆႉဢႃႈ။ ပေႃးလွင်ႈတၢင်းႁၼ်ၽိတ်းဝူၼ်ႉၽိတ်းၼႆႉ မၼ်းဝူၼ်ႉၵႂႃႇၵႃႈဝႃႈၵႃႈပဵၼ် တိၵ်းတိၵ်း ၵမ်းၵေႃႈဝူၼ်ႉတၢင်းလင် ၵမ်းၵေႃႈဝူၼ်ႉတၢင်းၼႃႈ ၵမ်းၵေႃႈယဝ်ႉၵေႃႈ ဢမ်ႇဝူၼ်ႉသင်ၼႆ ၵမ်းပေႃးမၼ်းၸဵပ်းႁႅင်း ၸဵပ်းႁႅင်း ႁၢဝ်ႈႁႅင်း ႁၢဝ်ႈႁႅင်းၶိုၼ်ႈမႃးၼႆ ဢမ်ႇၶႂ်ႈၶၢမ်ႇမၼ်းၼႃႇ ဝႃႈၼႆ။ ၵွပ်ႈပိူဝ်ႈဝႃႈ မၼ်းဢမ်ႇႁူႉႁၼ်သၽႃႇဝပိူင်တႄႉ တီႈမၼ်းပဵၼ်ၼၼ်ႉၼႃႇ မၼ်းၸင်ႇတေဢမ်ႇၶၢမ်ႇလႆႈ။ ပေႃးႁူႉလွင်ႈတၢင်းသၽႃႇဝပိူင်ပဵၼ် ဢၼ်တီႈမၼ်းပဵၼ်ယူႇၼႆႉၼႆၵေႃႈ မၼ်းတေၶၢမ်ႇလႆႈၼၼ်ႉၼႃႇ။ ၵၢင်ႉၵိုင်ႉၵၢင်ႉပဵၼ်မႃးၼႆၵေႃႈ ၶႂ်ႈၵူဝ် ၶႂ်ႈၵၢၼ်ႉ ၶႂ်ႈၶၢၼ်ႉပႅတ်ႈယဝ်ႉၼႃႇ။ ၵွပ်ႈပိူဝ်ႈႁဝ်းဢမ်ႇႁူႉလွင်ႈမၼ်းၼႆလႄႈ ဢဝ်မၼ်းဝႃႈၵူႈၸိူဝ်ႉၵူႈလွင်ႈ ဢဝ်ႁဝ်း မၼ်းသင်ႇၵူႈၸိူဝ်ႉၵူႈလွင်ႈ ၵွပ်ႈပိူဝ်ႈဝႃႈ လွင်ႈတၢင်းႁၼ်ၽိတ်း မၼ်းၵေႃႈတိုၼ်းမီးဝႆႉယူႇယဝ်ႉလႄႈ ႁဝ်းသမ်ႉၵႂႃႇသူၼ်းၽႆးမၼ်းလုၵ်ႉတိၵ်းတိၵ်းၼႆၵေႃႈ မၼ်းၵေႃႈၶႅၼ်းလုၵ်ႉတိၵ်းတိၵ်းၼၼ်ႉၼႃႇ။ လွင်ႈတၢင်းဝူၼ်ႉၽိတ်းၵေႃႈ လိူဝ်သေဝႃႈ ၵူဝ် ၵၢၼ်ႉၼႆႉ ၶၢၼ်ႉၼႆႉ လိုမ်းၼႆႉ မွင်းၶိင်ႇ မွင်းၶၢဝ်း မွင်းယၢမ်းၼႆၵေႃႈ ၵမ်းလိုၼ်းသုတ်းၼႆၵေႃႈ ၵူဝ် ၵၢၼ်ႉၼႆႉ ၶၢၼ်ႉၼႆႉ ၽိုၼ်ႉပႅတ်ႈၼႆ ႁဵတ်းၸိူင်ႉၼႆၵႂႃႇတိၵ်းတိၵ်းၼႃႇ။ ၵွပ်ႈပိူဝ်ႈလွင်ႈတၢင်းႁၼ်ၽိတ်း ဝူၼ်ႉၽိတ်းဢွၼ်ႁူဝ် ႁဵတ်းႁႂ်ႈပဵၼ်မႃး။ ၵမ်းၼႆႉ သွင်မႃးၼႆႉ မၼ်းတေၽုတ်းမႃးတီႈတူဝ်ႁဝ်းၵမ်းၼႆႉ။ ဢၼ်ၸဵပ်းဢၼ်သႅပ်ႇၼႆႉ မၼ်းတေၽုတ်းပေႃႇၵိူတ်ႇၶိုၼ်ႈပဵၼ်မႃး။ မၢင်ပွၵ်ႈၵေႃႈ ႁူဝ်ၸဵပ်း၊ မၢင်ပွၵ်ႈၵေႃႈ ၶႃၸဵပ်း၊ မၢင်ပွၵ်ႈၵေႃႈ မိုဝ်းၸဵပ်း၊ မၢင်ပွၵ်ႈၵေႃႈ ဢႅဝ်ၸဵပ်း၊ မၢင်ပွၵ်ႈၵေႃႈ တွင်ႉၸဵပ်း၊ မၢင်ပွၵ်ႈၵေႃႈ ၵူၼ်ႈၸဵပ်း ၸိူင်ႉၼႆ မၼ်းတေၽုတ်းပေႃႇၵိူတ်ႇၶိုၼ်ႈပဵၼ်မႃး။ လွင်ႈတၢင်း ႁဝ်းမီးလွင်ႈတၢင်းယုမ်ႇယမ်ဝႃႈ ႁူဝ်ဝႃႈ ၶႃဝႃႈ မိုဝ်းဝႃႈ တူဝ်ဝႃႈ ၵူၼ်ႈဝႃႈ ၸိူင်ႉၼၼ်၊ ၼင်ဝႃႈ လုၵ်ႈဝႃႈ ဢဵၼ်ဝႃႈ ၸိူင်ႉၼၼ်။ ဢၼ်ၼႆႉပဵၼ်လွင်ႈတၢင်းႁၼ်ၽိတ်း။ လွင်ႈတၢင်းဝူၼ်ႉၽိတ်းသမ်ႉဝႃႈ ပဵၼ်တႄႇၵဝ် ၼင်မဵဝ်းၼႆႉလႄႈ မၼ်းၸဵပ်းယဝ်ႉ။ ပဵၼ်တႄႇၵဝ် ပဵၼ်လၢႆးမၼ်းလႄႈ ၸဵပ်းယဝ်ႉ။ မိူဝ်ႈၼႆႉၵဝ်ၵိၼ်ယၢင်ႇၽိတ်းလႄႈ ပဵၼ်ယဝ်ႉ။ မိူဝ်ႈၼႆႉ ႁူဝ်ၶႆႈၶႆႈဝႆႉၼႆၵေႃႈ ပိူဝ်ႈလႅတ်ႇႁွၼ်ႉလႅတ်ႇမႆႈၼႃႇလႄႈ ပဵၼ်ယဝ်ႉ။ ၵဝ်ဢၢပ်ႇၼမ်ႉလႃႈၼႃႇလႄႈ ပဵၼ်ယဝ်ႉ၊ ၵဝ်ဢၢပ်ႇၼမ်ႉၸဝ်ႉၼႃႇလႄႈ ပဵၼ်ယဝ်ႉ၊ ၵဝ်ၵိၼ်သင်မႅၼ်ႈလႄႈ ပဵၼ်ယဝ်ႉၼႆ။ ဢၼ်ၼႆႉ လွင်ႈတၢင်းဝူၼ်ႉၽိတ်းၵေႃႈ မႃးၸွမ်းၵမ်းလဵဝ်ၼႃႇ။ ပေႃးလွင်ႈတၢင်းဝူၼ်ႉၽိတ်း မႃးၸွမ်းယဝ်ႉၼႆၵေႃႈ ၶႂ်ႈၵူဝ် ၶႂ်ႈၵၢၼ်ႉ ၶႂ်ႈၶၢၼ်ႉမႃးလႄႈ ၵမ်းၼႆႉ ၼင်ႈယူႇၵေႃႈ ဢမ်ႇႁၼ်သင်၊ ႁၼ်ၵႃႈႁူဝ်ၸဵပ်း ၶႃၸဵပ်းဝႆႉ တြႃးမီးတီႈလႂ် ပဵၼ်တီႈလႂ်ၵေႃႈ ဢမ်ႇႁူႉၼႆ။ ပေႃးဝႃႈ လွင်ႈတၢင်းႁၼ်ၽိတ်း ဝူၼ်ႉၽိတ်း သုၵ်ႉသေႇၶဝ်ႈမႃးယဝ်ႉၼႆၵေႃႈ လွင်ႈတၢင်းၶိုင်ပွင်ၵၢၼ်ၼႆႉ မၼ်းမႃးၸွမ်းၵမ်းလဵဝ် မၼ်းပဵၼ်ႁႅင်းထႅမ်ယူႇသေႇသေႇ။ မၼ်းပၼ်ႁႅင်းၼႃႇၼၼ်ႉ မၼ်းတေပဵၼ်ၸိူင်ႉၼၼ်မႃး။ ၵွပ်ႈပိူဝ်ႈသင်လႃႇ၊ ၵွပ်ႈပိူဝ်ႈႁဝ်းႁၼ်ၽိတ်းဢႃႈ၊ ႁၼ်ဝႃႈမီးႁူဝ် မီးၶႃ မီးမိုဝ်း မီးတူဝ် ဝူၼ်ႉၽိတ်းဝူၼ်ႉဝႃႈ ပဵၼ်မႆႈၼႃႇ ပုၵ်းၵတ်းၼႃႇ ၵိၼ်ဢၼ်လႂ်ဢမ်ႇထုၵ်ႇမႅၼ်ႈ ပဵၼ်တႄႉၼၼ်ႉ ပဵၼ်တႄႉၼႆႉၼႆႉ မၼ်းတေႁႃလွၵ်းလၢႆး ၵူႈၸိူဝ်ႉၵူႈလွင်ႈ ၼင်ႇႁိုဝ်လႄႈ မၼ်းပေႃးတေ ႁႃလွၵ်းလၢႆး တႃႇတေၵူဝ် တႃႇတေၵၢၼ်ႉ တႃႇတေၶၢၼ်ႉ တႃႇတေၽိုၼ်ႉၼၼ်ႉ မၼ်းႁဵတ်းႁၢင်ႈသၢင်ႈပွင် ၵူႈၸိူဝ်ႉၵူႈလွင်ႈ။ ၵူၺ်းၵႃႈ ပေႃးပွႆႇႁႂ်ႈမၼ်းႁၼ်ၽိတ်းဝူၼ်ႉၽိတ်းယူႇတိၵ်းတိၵ်းၼႆၼႆႉ မၼ်းၵေႃႈတိုၼ်းတေမိူၼ်ၼင်ႇဢၼ်ဝႃႈမႃးၼၼ်ႉၼႃႇ။ ပေႃးႁဝ်းဢမ်ႇဢဝ်လွင်ႈတၢင်းႁၼ်မၢၼ်ႇမႅၼ်ႈ ဝူၼ်ႉမၢၼ်ႇမႅၼ်ႈလႄႈ ၵိုၵ်းၸွမ်းမၼ်းမႃးၼၼ်ႉ လွင်ႈတၢင်းႁၼ်မၢၼ်ႇမႅၼ်ႈၼႆႉ ႁၼ်သင်ဢႃႈ။ ႁၼ်ဝႃႈ ဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးတူဝ် ဢမ်ႇမီးၼင် ဢမ်ႇမီးဢဵၼ် ဢမ်ႇမီးလုၵ်ႈသင်။ ပေႃးဝႃႈမၼ်းမီးပဵၼ်ၶွင်ႁဝ်းတႄႉၼႆၸိုင် ယႃႇပေမၼ်းမီးႁူဝ်ၸဵပ်း၊ ယႃႇပေမၼ်းမီးတႃၸဵပ်း၊ ယႃႇပေမၼ်းမီးၶဵဝ်ႈၸဵပ်း၊ ယႃႇပေမၼ်းမီးၶႃၸဵပ်း၊ ယႃႇပေမၼ်းမီးတွင်ႉၸဵပ်း၊ ယႃႇပေမၼ်းမီးဢႅဝ်ၸဵပ်း၊ ယႃႇပေမၼ်းမီးၵူၼ်ႈၸဵပ်း။ ႁဝ်းလူဝ်ႇသင်ႇမၼ်းလႆႈၵမ်းလဵဝ်။ ပေႃးမၼ်းပဵၼ်ၶွင်ႁဝ်းတႄႉ ႁဝ်းသမ်ႉသင်ႇလႆႈၼၼ်ႉၼႃႇ။ ဢၼ်ၼႆႉ လွင်ႈတၢင်းႁၼ်မၢၼ်ႇမႅၼ်ႈၼၼ်ႉ၊ လွင်ႈတၢင်းဝူၼ်ႉမၢၼ်ႇမႅၼ်ႈၼၼ်ႉၼႆႉ ဢေႃႈ ႁူဝ်ၸဵပ်း ႁူဝ်ဢမ်ႇမီး၊ ၶႃၸဵပ်း ၶႃဢမ်ႇမီး၊ တူဝ်ၸဵပ်း တူဝ်ဢမ်ႇမီး၊ ၼင် ၼိူဝ်ႉၸဵပ်းမၼ်းဢမ်ႇမီး၊ ၵူၼ်ႈၸဵပ်းဢမ်ႇမီး။ တီႈဢၼ်မၼ်းၸဵပ်းၵႅၼ်ႇတူင်ႉတွတ်ႇ ၼႂ်းသၢၼ်ႇၼႆႉ မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်ယူႇၼႆႉ ပဵၼ်တုၵ်ႉၶၶၢၼ်ၸႂ် ဢမ်ႇဝႃႈလႆႈ ဢမ်ႇဢုပ်ႉပိူင်ႇလႆႈ၊ မၼ်းဢမ်ႇၸႂ်ႈတူဝ်ၵဝ်တႄႉ မၼ်းပဵၼ်ဢၼတ်ႉတ။ လွင်ႈတၢင်းႁၼ်မၢၼ်ႇမႅၼ်ႈၼႆႉ ႁၼ်ဝႃႈ မၼ်းဢမ်ႇၸႂ်ႈႁူဝ်ႁဝ်း ဢမ်ႇၸႂ်ႈၶႃႁဝ်း ဢမ်ႇၸႂ်ႈမိုဝ်းႁဝ်း ဢမ်ႇၸႂ်ႈတူဝ်ႁဝ်း။ လွင်ႈတၢင်းဝူၼ်ႉမၢၼ်ႇမႅၼ်ႈၼၼ်ႉ မၼ်းပဵၼ်ဢၼတ်ႉတ ဢမ်ႇဢုပ်ႉပိူင်ႇလႆႈ။ ဢတ်ႉတဝႃႈၼႆႉ ဢမ်ႇၸႂ်ႈ။ ပေႃးမၼ်းပဵၼ်ဢတ်ႉတၼႆ ယႃႇပေမၼ်းထဝ်ႈမၼ်းၵႄႇ ႁိုင်ႁၢင်ႈလီႁၢင်ႈငၢမ်းႁၢင်ႈလဝ်းဝႆႉသေႇသေႇ။ ယႃႇပေႁႂ်ႈမၼ်းပဵၼ် ယေႃးၵႃႇတၢင်းၸဵပ်းတၢင်းမႆႈၼႆႉ ယႃႇပေႁႂ်ႈမၼ်းတၢႆဢႃႈ။ ၵွပ်ႈပိူဝ်ႈဝႃႈ မၼ်းဢမ်ႇပဵၼ်လႆႈလႄႈ ဢမ်ႇၶႂ်ႈထဝ်ႈၵေႃႈထဝ်ႈမႃး၊ ဢမ်ႇၶႂ်ႈပဵၼ်ၵေႃႈပဵၼ်မႃး၊ ဢမ်ႇၶႂ်ႈတၢႆၵေႃႈ ႁူႉဝႃႈတေလႆႈတၢႆ။ ယႃႇပေႁႂ်ႈမၼ်းမီး ႁူၼူၵ်ႇတႃမူဝ်း ၶဵဝ်ႈဝၢင်ႈ ၼိူဝ်ႉၼင်ႁဵဝ်ႇ ဢၼ်လုၵ်ႉယၢပ်ႇပႆယၢပ်ႇၼၼ်ႉ ယႃႇပေႁႂ်ႈမၼ်းမီး။ ယွၼ်ႉပိူဝ်ႈဝႃႈ မၼ်းဢမ်ႇၸႂ်ႈၶွင်ႁဝ်းလႄႈ ႁိုင်ႁိုင်လွႆးလွႆးမႃးၼႆၵေႃႈ ႁူၵေႃႈၼူၵ်ႇ၊ ႁိုင်ႁိုင်လွႆးလွႆးမႃးၼႆၵေႃႈ တႃၵေႃႈမူဝ်း၊ ႁိုင်ႁိုင်လွႆးလွႆးမႃးၼႆၵေႃႈ ၶဵဝ်ႈၵေႃႈဝၢင်ႈ၊ ႁိုင်ႁိုင်မႃးၼႆၵေႃႈ ၼိူဝ်ႉၼင်ၵေႃႈႁဵဝ်ႇ၊ ႁိုင်ႁိုင်မႃးၼႆၵေႃႈ လွင်ႈတၢင်းၵႂႃႇတၢင်းပႆၼၼ်ႉၼႆၵေႃႈ ပဵၼ်ဢၼ်ယၢပ်ႇဢၼ်ၽိုတ်ႇ၊ လုၵ်ႉယၢပ်ႇပႆယၢပ်ႇ၊ လုၵ်ႉၵေႃႈၶၢင်း ၼင်ႈၵေႃႈၶၢင်းမႃး။ ယွၼ်ႉပိူဝ်ႈၼၼ်လႄႈ မၼ်းဢမ်ႇၸႂ်ႈတူဝ်ၶွင်ႁဝ်းတႄႉ။ သင်ဝႃႈမၼ်းပဵၼ်တူဝ်ၶွင်ႁဝ်းတႄႉၼႆ ယႃႇပေႁႂ်ႈမၼ်းထဝ်ႈမၼ်းပဵၼ်ဢႃႈ၊ ယႃႇပေမၼ်းယွတ်ႇမၼ်းယၢၼ်းဢႃႈ၊ ႁႂ်ႈမၼ်းလီၵူႈၸိူဝ်ႉၵူႈလွင်ႈ၊ ယႃႇပေမၼ်းမီးသင်ဢႃႈ ယေႃးၵႃႇတၢင်းၸဵပ်းတၢင်းမႆႈၼႆႉ။ ယွၼ်ႉပိူဝ်ႈဝႃႈ မၼ်းဢမ်ႇၸႂ်ႈၶွင်ႁဝ်းလႄႈ မၼ်းၸင်ႇတေၶႂ်ႈပဵၼ်သင်ၵေႃႈပဵၼ်ၵႂႃႇ ၵႃႈဝႃႈၵႃႈပဵၼ်ဢႃႈ။ လွင်ႈတၢင်းႁၼ်ဝႃႈ မၼ်းဢမ်ႇၸႂ်ႈၶွင်ႁဝ်းၼႆႉ ပဵၼ်ၼႆ။ လွင်ႈတၢင်းဝူၼ်ႉတႅပ်းတတ်းသိၼ်ၸႂ်ဝႃႈ ဢေႃႈ မၼ်းပဵၼ်ဢၼတ်ႉတၵူၺ်းလူး၊ မၼ်းဢမ်ႇၸႂ်ႈတူဝ်ၵဝ်ၼႆၼႆႉ။ ဢၼ်ၼႆႉ လွင်ႈတၢင်းႁၼ်မၢၼ်ႇမႅၼ်ႈၼႆႉ ဝူၼ်ႉမၢၼ်ႇမႅၼ်ႈၼႆႉ။ ၵမ်းၼႆႉ သၢမ်မႃးၼႆႉ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်း ယုမ်ႉယုမ်ႉၶူဝ်ၶူဝ်၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ။ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ လီလူႇလူႇ ႁၢႆႉလူႇလူႇ။ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉၼႆႉ ဢၼ်ပျေႃႇမူၼ်ႈသိူဝ်းၼၼ်ႉ ပေႃးမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆႉၵေႃႈ ၵေႃႉလႂ်ၵေႃႈၸိူဝ်း ၶႂ်ႈထူပ်းၶႂ်ႈၺႃးၶႂ်ႈလႆႈ ယူႇတီႈလႂ်ဝၢၼ်ႈလႂ်မိူင်းလႂ်ၼႆႉ ၵႂႃႇႁႃပေႃးၸွတ်ႇပေႃးၸေး။ ထၢင်ႇဝႃႈမၼ်းပဵၼ်ဢၼ်မီးလွၼ်ႉမီးၶႅၼ်ႇ၊ ထၢင်ႇဝႃႈမၼ်းပဵၼ်ၶွင်လီ လႄႇႁႃယူႇၵူႈဝၢၼ်ႈၵူႈမိူင်း။ တႃႇတေလႆႈမၼ်းမႃးၼႆႉ ႁဝ်းပေႃးတုၵ်ႉၶၵႃႈႁိုဝ်ၵေႃႈဢမ်ႇႁူႉ၊ ပၢႆႈဝၢၼ်ႈပၢႆႈမိူင်း ၸႂ်ႉဢၶိင်ႇၶႃႈၶၢဝ်းယၢမ်း ႁဵတ်းၵၢၼ်ႁဵတ်းငၢၼ်း ဢၢၼ်ႇႁူဝ်ဝၼ်း ဢၢၼ်ႇႁူဝ်ဝူင်ႈ ဢၢၼ်ႇႁူဝ်လိူၼ်မၼ်းၼႆႉ လႆႈငိုၼ်းမႃးပဵၼ်ၵွၼ်ႈပဵၼ်ၵမ်ယဝ်ႉၼႆႉ ထိုင်တီႈၵႂႃႇလဵၼ်ႈ ၵႂႃႇလဵၼ်ႈၵႂႃႇလႄႇ ၵႂႃႇဢႅဝ်ႇ ၵမ်းလဵဝ်ၵေႃႈသဵင်ႈယဝ်ႉၼႃႇ။ ႁဵတ်းတႄႉၵေႃႈႁဵတ်းတႄႉႁဵတ်းၼႃႇ ထိုင်တီႈၵႂႃႇၸႂ်ႉၵႂႃႇၸၢႆႇ ၵႂႃႇဢဝ်မႃးလႆႈတႄႉၼႆၵေႃႈ ၸူဝ်ႈၵႅပ်ႉၸူဝ်ႈၶၢဝ်းဝႆႉၼႃႇ။ ၵမ်းပေႃးယဝ်ႉၵေႃႈ သမ်ႉလူဝ်ႇၶိုင်ပွင်ၵၢၼ် တႃႇတေႁႃဢၼ်မူၼ်ႈဢၼ်ပျေႃႇထႅင်ႈ။ ႁဝ်းထၢင်ႇဝႃႈ ဢၼ်မူၼ်ႈဢၼ်ပျေႃႇၼႆႉ ႁဝ်းႁႃလႆႈၼႆႉ ႁဝ်းၵုမ်ႇၵႃႈၵၢင်ၵၢင် မဝ်းမဝ်းဝႃႈဝႃႈ ယွင်ႇယွင်ႇလႄႈ လႅၼ်ႈႁႃၸူးမၼ်းယူႇတိၵ်းတိၵ်းဢႃႈ။ ၼႂ်းထမ်ႇမတႃႇၶွင်လူၵ်ႈလေႃးၵၼႆႉ ဢၼ်တုၵ်ႉၶတီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆႉ တုၵ်ႉၶမၼ်းၶႂ်ႈမႃးၵိူတ်ႇၵေႃႈယဝ်ႉဢႃႈ။ ယႃႇပေၵူဝ်။ ၵွပ်ႈပိူဝ်ႈဝႃႈ တုၵ်ႉၶၼၼ်ႉ ပေႃးၼႂ်းထမ်ႇမတႃႇၶွင်လူၵ်ႈလေႃးၵဝႃႈၼၼ်ႉၼႆႉ မၼ်းၵူဝ် ဢမ်ႇၶႂ်ႈထူပ်းၶႂ်ႈၺႃး လွင်ႈတၢင်းတုၵ်ႉၶၼၼ်ႉ ဢမ်ႇၶႂ်ႈထူပ်းၶႂ်ႈၺႃး။ မၼ်းပၢႆႈယူႇၵူႈဝၼ်း ပၢႆႈယူႇၵူႈဝူင်ႈၵူႈလိူၼ်ၼႃႇ။ ထၢင်ႇဝႃႈမၼ်းၵေႃႈသမ်ႉပၢႆႈလႆႈ ဝႃႈၼင်ႇၼၼ်ၼႃႇ။ တီႈတႄႉမၼ်းပၢႆႈလႆႈ ႁဝ်းသမ်ႉထၢင်ႇဝႃႈမၼ်းပၢႆႈလႆႈ တုၵ်ႉၶၼႆႉ။ မိူဝ်ႈႁဝ်းယင်းတိုၵ်ႉမီးၶႃမီးမိုဝ်း ယင်းတိုၵ်ႉလုၵ်ႉလႆႈၵႂႃႇလႆႈပႆလႆႈတႄႉၵေႃႈ ပၢႆႈလႆႈယူႇ။ ဝၼ်းၼိုင်ႈၸဝ်ႉၸဝ်ႉမႃး ႁဝ်းဢမ်ႇၸၢင်ႈၼိုင်ၸၢင်ႈၽိုၼ်ႉၸၢင်ႈတူင်ႉမႃးၼႆ ၵမ်းၼၼ်ႉႁဝ်းတေႁူႉ မၼ်းတေမႃးမူတ်းမူတ်းသဵင်ႈသဵင်ႈဢႃႈ။ လွင်ႈတၢင်းဝေႇတၼႃႇ လွင်ႈတၢင်းၸဵပ်း တၢင်းသႅပ်ႇ တၢင်းမႆႈၼႆႉ မိူၼ်ၼင်ႇငဝ်းလႅၼ်ႈၸွမ်းၵူၼ်ႈႁဝ်း ႁဝ်းၶႂ်ႈပၢႆႈၵေႃႈ ဢမ်ႇပူၼ်ႉလႆႈ တုၵ်ႉၶၼၼ်ႉၼႃႇ။ ႁဝ်းသမ်ႉထၢင်ႇဝႃႈ ႁဝ်းပၢႆႈလႆႈပူၼ်ႉလႆႈၼႆႉ တီႈတႄႉမၼ်းဢမ်ႇပၢႆႈလႆႈပူၼ်ႉလႆႈ။ မိူၼ်ငဝ်းလႅၼ်ႈလႅၼ်ႈၸွမ်းတူဝ်ႁဝ်းၼၼ်ႉၼႃႇ ႁဝ်းၶႂ်ႈလႅၼ်ႈၵႂႃႇတၢင်းလႂ် ၸွၵ်းလႂ်ၸဵင်ႇလႂ်ၵေႃႈ မိူၼ်ၼင်ႇငဝ်းလႅၼ်ႈၸွမ်းၵူၼ်ႈႁဝ်းတိၵ်းတိၵ်းဢႃႈ။ ထမ်ႇမတႃႇၶွင်လူၵ်ႈလေႃးၵၼႆႉၼႆႉ မၼ်းၵူဝ်တုၵ်ႉၶၼႆႉ။ ဢုပဵၵ်ႉၶႃႇ ၽုတ်းပေႃႇၵိူတ်ႇၶိုၼ်ႈပဵၼ်မႃး လီလူႇလူႇ ႁၢႆႉလူႇလူႇၼႆႉ မၼ်းၶႂ်ႈၶၢၼ်ႉမႃးၵမ်းၼၼ်ႉ။ ၵမ်းပေႃးယဝ်ႉၵေႃႈ ႁၢႆၵႂႃႇဝႆႉၼၼ်ႉၵေႃႈ ၵမ်းၼႆႉ ဢၼ်ၼၼ်ႉ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉၼႆႉ ဢၼ်ပျေႃႇမူၼ်ႈသိူဝ်းမႃးၵေႃႈယဝ်ႉဢႃႈ ယႃႇပေၼႅတ်ႈၸူမ်းတိူဝ်ႉ။ ၵွပ်ႈပိူဝ်ႈဝႃႈ ဢၼ်ပျေႃႇမူၼ်ႈသိူဝ်းၼၼ်ႉၼႆႉၵေႃႈ မၼ်းၵိုမ်း ဢၼ်တုၵ်ႉၶၼၼ်ႉၼႆႉၵေႃႈ မၼ်းၵိုမ်းၼင်ႇၵဝ်ႇ။ ဢၼ်ဢုပဵၵ်ႉၶႃႇၼၼ်ႉၼႆႉၵေႃႈ မၼ်းၵိုမ်းၼင်ႇၵဝ်ႇ။ ဢၼ်တုၵ်ႉၶမၼ်း ၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၵႃႈႁိုဝ်ၼႆၵေႃႈ ယႃႇပေၵူဝ်မၼ်း၊ ၵမ်းပေႃးယဝ်ႉ မၼ်းတေႁၢႆဢႃႈ။ မိူၼ်ၼင်ႇလွၵ်ႇၾႆးၶိုၼ်ႈတွင်ႉၾႃႉၼၼ်ႉၼႃႇ ပေႃးယၢမ်းသုတ်းၼႆၵေႃႈ သဵင်ႈတူၵ်းလူင်းၼင်ႇၵဝ်ႇ။ ဢၼ်ပျေႃႇဢၼ်မူၼ်ႈသိူဝ်းမႃးၵႃႈႁိုဝ်ၼႆၵေႃႈ ယႃႇပေၼႅတ်ႈၸူမ်းတိူဝ်ႉ၊ ၼၼ်ႉၵေႃႈ မၼ်းၵိုမ်းၼင်ႇၵဝ်ႇ။ ၵမ်းပေႃးယဝ်ႉၼႆ မၼ်းတေႁၢႆၼင်ႇၵဝ်ႇဢႃႈ ဢၼ်ပျေႃႇမူၼ်ႈသိူဝ်းၼၼ်ႉၵေႃႈ ယႃႇပေၼႅတ်ႈၸူမ်းမၼ်းတိူဝ်ႉ။ ဢုပဵၵ်ႉၶႃႇ ၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၵႃႈႁိုဝ်ၼႆၵေႃႈ ယႃႇပေၶၢၼ်ႉ၊ ၼၼ်ႉၵေႃႈ မၼ်းၵိုမ်းၼင်ႇၵဝ်ႇ၊ မၼ်းပဵၼ်ဢၼတ်ႉတ။ ၸင်ႇဝႃႈ လွင်ႈတၢင်းႁၼ် ဢၼ်ႁဝ်းႁၼ်ယူႇ ၽွင်းယၢမ်းလဵဝ်ၼႆႉ ပဵၼ်ဢၼ်ႁၼ်ဢၼ်မၢၼ်ႇမႅၼ်ႈသိုဝ်ႈၸႂ်ႈ။ လွင်ႈတၢင်းဝူၼ်ႉ ဢၼ်ႁဝ်းဝူၼ်ႉယူႇ ၽွင်းယၢမ်းလဵဝ်ၼႆႉၼႆၵေႃႈ ပဵၼ်ဢၼ်ဝူၼ်ႉဢၼ်မၢၼ်ႇမႅၼ်ႈ ဝူၼ်ႉဢၼ်သိုဝ်ႈၸႂ်ႈ။ ၵွပ်ႈပိူဝ်ႈၼၼ် ပေႃးမီးလွင်ႈတၢင်းႁၼ်မၢၼ်ႇမႅၼ်ႈလႄႈ ဝူၼ်ႉမၢၼ်ႇမႅၼ်ႈၼၼ်ႉ ဢၼ်ၼႆႉ မၼ်းပဵၼ်ၶေႃႈဢၼ်လမ်ႇလွင်ႈ လိူဝ်ပိူၼ်ႈသဵင်ႈသဵင်ႈ။ ၵွပ်ႈပိူဝ်ႈဝႃႈ မၼ်းပဵၼ်ၺၢၼ်ႇပိင်ႇၺႃႇ ဢွၼ်ႁူဝ်ထူဝ်းၼႃႈၼႆႉ ႁဵတ်းၵၢၼ်ဝိပသ်သၼႃႇယူႇ။ ၽွင်းယၢမ်းဢၼ်ႁဝ်းႁဵတ်းယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ထိုင်တီႈႁုပ်ႈၸူႉႁူဝ်မူတ်းမူတ်းသဵင်ႈသဵင်ႈယဝ်ႉၼႆၵေႃႈ ဢၼ်ႁဝ်းဝႃႈမႃး တင်းပိုၵ်းတင်းမူတ်းတင်းသဵင်ႈၼၼ်ႉ မၼ်းမႃးလဵၼ်ႈလဵဝ်တီႈတူဝ်ၼႆၵေႃႈ ႁႂ်ႈႁဝ်းႁတ်းၸုၼ်ႉတူဝ်၊ လဵၼ်ႈလဵဝ်တီႈၸႂ်ၼႆၵေႃႈ ႁႂ်ႈႁတ်းၸုၼ်ႉၸႂ်၊ လဵၼ်ႈလဵဝ်တီႈဢၼ်ပျေႃႇမူၼ်ႈသိူဝ်းၼၼ်ႉၼႆၵေႃႈ ႁႂ်ႈႁတ်းၸုၼ်ႉမၼ်း၊ တုၵ်ႉၶၼႆၵေႃႈ ႁႂ်ႈႁတ်းၸုၼ်ႉမၼ်း။ ယွၼ်ႉပိူဝ်ႈၼၼ်လႄႈ မၼ်းဢမ်ႇၸႂ်ႈတူဝ်ၵဝ်ၼေႃႈ ဢၼတ်ႉတ၊ မၼ်းဢမ်ႇၸႂ်ႈၸႂ်ၵဝ်ၼေႃႈ ဢၼတ်ႉတ၊ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ်ၼေႃႈ ဢၼတ်ႉတ။ ဢၼ်ၼႆႉ မၼ်းႁုပ်ႈၸူႉႁူဝ်မူတ်းမူတ်းသဵင်ႈသဵင်ႈၼၼ်ႉလႄႈ။ ၸင်ႇဝႃႈ တၢၼ်ႇမၼ်းတေႁၼ်လီလီငၢမ်းငၢမ်းလႆႈၼၼ်ႉ ပိူၼ်ႈႁွင်ႉဝႃႈ ၼင်ႈၽႃႇဝၼႃႇၵိတ်ႉၸႃႉ တတ်ႉသၼၵိတ်ႉၸႃႉ။ ႁဝ်းဝႃႈမႃးမိူဝ်ႈလဵဝ်ၼႆႉ မၼ်းပဵၼ်တတ်ႉသၼၵိတ်ႉၸႃႉ။ 25 ႁဵတ်ႇႁၢင်ႈငဝ်ႈ ဢၵျွင်းမၼ်းၼႃႇ ၼမ်ၵိူဝ်ႇလီၶႃႈၼၼ်ႉ။ ဢၼ်ႁဝ်းႁၼ်လႄႈ ဢၼ်ႁဝ်းဝူၼ်ႉ ဢၼ်ႁဝ်းဝူၼ်ႉ ဢၼ်ႁဝ်းႁၼ်ၼၼ်ႉ ႁိုင်ၽဵင်ႇပဵင်းၵၼ်။ မၢင်ပွၵ်ႈႁၼ်ယူႇ သမ်ႉဝူၼ်ႉၵေႃႈဢမ်ႇလႆႈ၊ မၢင်ပွၵ်ႈဝူၼ်ႉယူႇ သမ်ႉႁၼ်ၵေႃႈဢမ်ႇလႆႈ။ တိုင်ႇႁၼ်ၼႆ တိုင်ႇဝူၼ်ႉ၊ တိုင်ႇဝူၼ်ႉၼႆ တိုင်ႇႁၼ်၊ မၼ်းၸင်ႇတေပဵၼ်ဢၼ်မၢၼ်ႇမႅၼ်ႈလႆႈ။ မိူၼ်ၼင်ႇႁဝ်းတေၽႃႇၽိုၼ်းၼႆႉ ႁဝ်းလူဝ်ႇမီးမိတ်ႈၼႆႉ မီးၶွၼ်ႇၽႃႇမၼ်းၼႃႇ။ ၽႃႇၵမ်းလႂ်ၵေႃႈ ႁႂ်ႈတိူဝ်ႉၵမ်းၼၼ်ႉၵမ်းလဵဝ်၊ မၼ်းၸင်ႇတေသၢင်ႇထုၵ်ႇ။ မၼ်းမႃးဝၢင်းဝႆႉသွင်ႇၼႃႈႁဝ်းၼႆႉ ႁဝ်းသမ်ႉဢမ်ႇၽႃႇ၊ ဢၼ်ႁဝ်းၽႃႇယူႇၼႆႉ ႁဝ်းသမ်ႉဢမ်ႇၸပ်းမၼ်းၼႆႉၵေႃႈ ဢမ်ႇသၢင်ႇထုၵ်ႇၼၼ်ႉၼႃႇ။ ၵမ်းၼႆႉ ဢၼ်မၼ်းမၢၼ်ႇမႅၼ်ႈသိုဝ်ႈၸႂ်ႈလိူဝ်ပိူၼ်ႈ တင်းပိုၵ်းတင်းမူတ်းတင်းသဵင်ႈၼႆႉၼႆႉ တီႈဢၼ်ႁဝ်းၼင်ႈလပ်းတႃယူႇ ၽွင်းယၢမ်းလဵဝ်ၼႆႉ ၼင်ႈလပ်းတႃႁႃယဝ်ႉ ႁႂ်ႈႁၼ်ၼႃႇ၊ ႁႂ်ႈႁၼ်သင်ၼႆ ႁႂ်ႈႁၼ်ၸဵပ်းၵႅၼ်ႇတူင်ႉတွတ်ႇၼိတ်ႉသင်။ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼိတ်ႉသင်ၼႆႉ ပဵၼ်တုၵ်ႉၶသဵတ်ႈၸႃႇ။ ဢၼ်ႁူႉဢၼ်ၸဵပ်းၵႅၼ်ႇတူင်ႉတွတ်ႇၼိတ်ႉသင်ၼႆႉၼႆႉၵေႃႈ ပဵၼ်တုၵ်ႉၶသဵတ်ႈၸႃႇ။ ဢၼ်ႁပ်ႉဢၼ်ၸဵပ်းၵႅၼ်ႇတူင်ႉတွတ်ႇၼိတ်ႉသင်ၼႆႉၵေႃႈ ပဵၼ်တုၵ်ႉၶသဵတ်ႈၸႃႇ။ ၵူၺ်းၵႃႈ ပေႃးတုၵ်ႉၶသဵတ်ႈၸႃႇ မီးတီႈလႂ်ၼႆၵေႃႈ သမုတယသဵတ်ႈၸႃႇ ႁွင်ႉဝႃႈ ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶၵေႃႈ မီးတီႈၼၼ်ႈၼႃႇ။ ၸဵပ်းမီးလႂ်ၵေႃႈ ၵဝ်ၵေႃႈၸၢင်ႈမီးတီႈၼၼ်ႈၼႃႇ။ ၸဵပ်းမီးတီႈတူဝ်ၵေႃႈ ၵဝ်ၵေႃႈမီးတီႈတူဝ်၊ ၸဵပ်းမီးတီႈၸႂ်ၵေႃႈ ၵဝ်မီးတီႈၸႂ်၊ ၸဵပ်းယူႇတီႈၸဵပ်းၵေႃႈ ၵဝ်မီးတီႈၸဵပ်းဢေႃႈ။ ပေႃးႁၼ်ႁဵတ်ႇႁၢၵ်ႈငဝ်ႈဢၵျွင်းမၼ်းယဝ်ႉၼႆၵေႃႈ ထမ်းမီးႁႂ်ႈႁၼ်ၼႆၼႃႇ။ ႁႂ်ႈႁၼ်သင်လႃႇ။ ႁႂ်ႈႁၼ်တုၵ်ႉၶၼႆႉ ထမ်းၸႂ်ႁူႉ ႁူႉသင်လႃႇ၊ ႁူႉဝႃႈ တုၵ်ႉၶၼႆႉ ပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ၸဵပ်း၊ ထမ်းၸႂ်ႁူႉ ႁူႉၸဵပ်း ပဵၼ်ဢၼတ်ႉတ။ ထမ်းမီးႁၼ် ႁၼ်တုၵ်ႉၶ၊ ထမ်းၸႂ်ႁူႉ ႁူႉတုၵ်ႉၶ ပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ၸဵပ်း ၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွပ်ႇ ပဵၼ်လူႉ။ ထမ်းၸႂ်ႁူႉ ႁူႉဢၼ်ၸဵပ်း ၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွပ်ႇ ပဵၼ်လူႉၼႆႉ ပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်။ ထမ်းၸႂ်ႁူႉ ႁူႉဝႃႈမၼ်းပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ၸဵပ်း ၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွပ်ႇ ပဵၼ်လူႉ။ ထမ်းၸႂ်ႁူႉ ႁူႉဢၼ်ၸဵပ်း ၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွပ်ႇ ပဵၼ်လူႉၼႆႉ ပဵၼ်ဢၼတ်ႉတ။ ၼႆႉပဵၼ်လွင်ႈတၢင်း သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ လွင်ႈတၢင်းႁၼ်မၢၼ်ႇမႅၼ်ႈ ဝူၼ်ႉမၢၼ်ႇမႅၼ်ႈ။ ၼႆႉၵေႃႈ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း။ ဢၼ်ႁၼ်ၵေႃႈလီ ဢၼ်ဝူၼ်ႉၵေႃႈလီ ၽဵင်ႇပဵင်းၵၼ် ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်း ၽုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈၼႆ။ ၶႃႈ။